လၢႆးၽေႇဝူတ်ႈၵၢမ်ႇ လွၵ်းလၢႆးၵႄႈလိတ်ႈဝူတ်ႈၵၢမ်ႇ ဝူတ်ႈၵၢမ်ႇဢၼ်ၼၵ်းၼႃၼၼ်ႉ ႁႂ်ႈပေႃးပဵၼ်ဝူတ်ႈၵၢမ်ႇဢၼ်မဝ်မၢင်ၵႂႃႇၼႆ ႁဝ်းတေလႆႈႁဵတ်းႁိုဝ် ၵႄႈလိတ်ႈမၼ်း တေလႆႈႁဵတ်းႁိုဝ် လၢႆးၽေႇဝူတ်ႈၽေႇၵၢမ်ႇႁဝ်းၼၼ်ႉၼႆ ၸၢမ်းထွမ်ႇတူၺ်းထမ်းတြႃးဢွၼ်ႁူဝ်ၼႆႉၼေႃႈ။ ၵူၼ်းႁဝ်းၼႆႉၼႆ ၽွင်းယၢမ်းမိူဝ်ႈႁဝ်းယူႇဢမ်ႇလီၵိၼ်ဢမ်ႇဝၢၼ် ႁဵတ်းၵၢၼ်သင်ၵေႃႈဢမ်ႇတေႃႇ ၵေႃႇသင်ၵေႃႈဢမ်ႇမၢၼ်ႇ ၼႃႈၵၢၼ်ဢမ်ႇမိူၼ်ၸႂ်ဢမ်ႇမိူၼ်ၶေႃး ၽွင်းယၢမ်းမိူဝ်ႈဝူၼ်ႉသင်ဢမ်ႇမႃးသင် ၵႂၢင်ၸႂ်ယူႇယၢမ်းၼၼ်ႉၼႆ ၵူၼ်းႁဝ်းၵမ်ႈပႃႈၼမ် မၢင်ၸိူဝ်းၼႆႉၼႆ ၵေႃႈတေႁႃလၢႆးၽေႇဝူတ်ႈၽေႇၵၢမ်ႇၼေႃႈ။ ၵမ်ႈပႃႈၼမ်တႄႉ ၵႂႃႇထၢမ်တီႈပူႇသြႃႇ မေႃတွၵ်ႇပေႇတၢင်ႇၵႃႇလႃႉၶဝ်ၼၼ်ႉ။ ၽွင်းယၢမ်းၼၼ်ႉၼႆ ဢၼ်ပဵၼ်သြႃႇပေႇတၢင်ႇၵႃႇလႃႉၶဝ်ၵေႃႈ ၶဝ်တေလၢတ်ႈပၼ်မႃး လူဝ်ႇလႆႈယတယႃႇၶျေႇ ၸိူင်ႉၼႆၸိူင်ႉၼႆ ၼႆၼေႃႈ။ ယတယႃႇၶျေႇ ဢၼ်ဝႃႈၼၼ်ႉၼႆ ပွင်ႇဝႃႈ လၢႆးၽေႇဝူတ်ႈၽေႇၵၢမ်ႇဝႆႉၵေႃႈၼေႃႈ။ ယတယႃႇၶျေႇ တေလႆႈတႆႈတဵၼ်းၸိူင်ႉၼႆ တေလႆႈလူႇၶဝ်ႈသၢၼ်ၸိူင်ႉၼႆ ၼမ်ႉမၼ်းၸိူင်ႉၼႆ တေလႆႈၵႂႃႇပွႆႇၼူၵ်ႉပွႆႇပႃၸိူင်ႉၼႆ ၼႆ ႁဵတ်းၽေႇဝူတ်ႈၽေႇၵၢမ်ႇ ယတယႃႇၶျေႇၸိူင်ႉၼႆၼေႃႈ။ ၼႆႉတႄႉၵေႃႈ ပဵၼ်တၢင်းယုမ်ႇၽႂ်တၢင်းယုမ်ႇမၼ်း။ မၢင်ၸိူဝ်းၼႆ ၽႃႇသႃႇ မၢင်ၸိူဝ်းတႄႉၵေႃႈသမ်ႉ ပေႃးဝႃႈမႃးၶဝ်ႈၽႃႇသႃႇႁဝ်း ပေႃးမႃးယုမ်ႇၽြႃးႁဝ်းတႄႉၼႆ ဝူတ်ႈၵၢမ်ႇသူၼၼ်ႉ မၼ်းပေႇၵႂႃႇ ၼႆ။ ဝူတ်ႈၵၢမ်ႇဢၼ်သူလႆႈႁဵတ်းၽိတ်းမႃးတင်းသဵင်ႈၼၼ်ႉၼႆ ၽြႃးႁဝ်းတေႁပ်ႉဢဝ်မူတ်းမူတ်း ၽြႃးႁဝ်းတေၶၢမ်ႇပၼ်မူတ်းမူတ်း ပေႃးမႃးယုမ်ႇၽႃႇသႃႇႁဝ်း ယုမ်ႇၽြႃးႁဝ်းတႄႉၼႆ ယူႇၼႆၵေႃႈမီးၼေႃႈ။ ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈႁဝ်းတႄႉ ဢမ်ႇႁေႃးမႃးၸိူင်ႉၼၼ်ၼေႃႈ။ ဝူတ်ႈၵၢမ်ႇဢၼ်ဝႃႈၼၼ်ႉၼႆ ဝူတ်ႈၵၢမ်ႇဢၼ်ဝႃႈၼၼ်ႉ ၽႂ်ႁဵတ်းၵေႃႈမၼ်းလႆႈၶၢမ်ႇၼေႃႈ။ ဝူတ်ႈၵၢမ်ႇလဵၵ်ႉႁိုဝ်ယႂ်ႇႁိုဝ် ဢၼ်ႁဝ်းလႆႈႁဵတ်းၽိတ်းမႃးတင်းသဵင်ႈၸိူဝ်းၼၼ်ႉၼႆ ၽႂ်ႁဵတ်းၵေႃႈမၼ်းတေလႆႈၶၢမ်ႇ။ ၽြႃးပဵၼ်ၸဝ်ႈတႄႉ ဢမ်ႇၶၢမ်ႇတၢင်ပၼ် ဢမ်ႇၶၢမ်ႇပၼ်လႆႈၼေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁဝ်းတႄႉၼႆ မၼ်းပၼ်သဵၼ်ႈတၢင်း မၼ်းၼႄလွၵ်းလၢႆးသဵၼ်ႈတၢင်းမၼ်းဝႆႉယူႇ။ ဝူတ်ႈၵၢမ်ႇႁဝ်းၼၼ်ႉ ဢၼ်ၼႃႁႂ်ႈပေႃးပဵၼ်ဢၼ်မဝ်မၢင်ၵႂႃႇၼၼ်ႉၼႆ မီးလွၵ်းလၢႆးမၼ်းယူႇဝႃႈ။ မုၼ်ၶမ်းၽြႃးပဵၼ်ၸဝ်ႈႁေႃးဝႆႉၼႆ ၸၢမ်းထွမ်ႇတူၺ်းၼေႃႈ။ ဝူတ်ႈၵၢမ်ႇဢၼ်ဝႃႈၼႆႉ ဢၼ်ႁဝ်းလႆႈလၢတ်ႈၽိတ်းလႆႈသင် ဢၼ်ႁဝ်းလႆႈဝူၼ်ႉၽိတ်း ဢၼ်ႁဝ်းလႆႈႁဵတ်းၽိတ်းမႃး ပဵၼ်ဝူတ်ႈၵၢမ်ႇၼႆ ႁဝ်းလႆႈႁဵတ်းၽိတ်းမႃးမီးၼမ်ၼႃႇ။ ၼႂ်းၸၢတ်ႈၼႆႉသေမဝ်ႇၵႃႈ ၵူႈၸၢတ်ႈၵူႈပၢၼ်ပူၼ်ႉမႃးၼႆ ႁဝ်းလႆႈႁဵတ်းၽိတ်းမႃး ဝူတ်ႈၵၢမ်ႇၼႆႉမၼ်းၼမ်ၼႃႇ။ မဵဝ်းဝူတ်ႈၵၢမ်ႇဢၼ်ဝႃႈၼၼ်ႉ ပေႃးလႆႈႁဵတ်းၽိတ်းမႃးယဝ်ႉၸိုင် မၼ်းတိုၼ်းလမ်းတွပ်ႇတႅၼ်းႁဝ်း။ ပေႃးဝႃႈမၼ်းလမ်းၶိုတ်းႁဝ်း မီးတိုဝ်ႉတၢင်းသေ လမ်းၶိုတ်းႁဝ်းၼၼ်ႉ မၼ်းတိုၼ်းတွပ်ႇတႅၼ်းႁဝ်းၵမ်းလဵဝ်ဝႃႈ။ တီႈၼႆႈ ႁႂ်ႈထွမ်ႇပၼ်လီလီၶႃႈၼေႃႈ။ မဵဝ်းဝူတ်ႈၵၢမ်ႇဢၼ်ဝႃႈၼၼ်ႉ မိူဝ်ႈလႂ်မၼ်းလမ်းၶိုတ်း မိူဝ်ႈလႂ်မၼ်းမီးတိုဝ်ႉတၢင်းၼၼ်ႉ မၼ်းၸင်ႇၵွႆႈတွပ်ႇတႅၼ်းၶႃႈ။ ပေႃးဝႃႈမၼ်းဢမ်ႇလမ်းၶိုတ်းႁဝ်း မၼ်းဢမ်ႇမီးတိုဝ်ႉတၢင်းၼႆၵေႃႈ မၼ်းဢမ်ႇပႆႇတွပ်ႇတႅၼ်း မၼ်းဢမ်ႇပႆႇတွပ်ႇတႅၼ်းၶိုၼ်းၶႃႈၼေႃႈ။ မုၼ်ၶမ်းၽြႃးပဵၼ်ၸဝ်ႈႁေႃးၼႄမီးဝႆႉၼႆ ပေႃးဝႃႈႁဝ်းလႆႈႁဵတ်းၽိတ်းမႃး ဝူတ်ႈၵၢမ်ႇဝႆႉတင်းၼမ်ယဝ်ႉၼႆ ၼင်ႇႁိုဝ်ဝူတ်ႈၵၢမ်ႇၼၼ်ႉ တေၼၢၼ်းလမ်းၶိုတ်းႁဝ်းလႆႈ တေဢမ်ႇမီးတိုဝ်ႉတၢင်းတွပ်ႇတႅၼ်းလႆႈၼၼ်ႉ ႁဝ်းလူဝ်ႇလႆႈႁဵတ်းၵၢၼ်လီၵုသူဝ်ႇၼမ်ၼမ် ႁဵတ်းၵၢၼ်တႃႇၼ ၵျၢင်ႉၵမ်သိၼ်သီႇလ ၵျၢင်ႉၵမ်သမထဝိပသ်သၼႃႇ ႁဵတ်းၵၢၼ်တြႃးၼမ်ၼမ်ၵွၼ်ႇ ဝူတ်ႈၵၢမ်ႇၼၼ်ႉ မၼ်းၸင်ႇတေၼၢၼ်းလမ်းၶိုတ်းႁဝ်းလႆႈၼႆၶႃႈ။ ပိူင်တႅၵ်ႈမၼ်း ဢုပမႃႇမၼ်းပဵၼ်ၸိူင်ႉႁိုဝ်ၼႆ ႁဝ်းမုၼ်ၸၢင်းတေမႃးဢဝ်မၢၵ်ႇၽဵတ်းၼႆႉသေ တင်းၼမ်ႉၼႆႉ ႁဵတ်းၼႄပိူင်တႅၵ်ႈဢုပမႃႇမၼ်း ႁႂ်ႈပွင်ႇၸႂ်ငၢႆႈၶႃႈၼေႃႈ။ ဝူတ်ႈၵၢမ်ႇတၢင်းၽိတ်းဢၼ်ဝႃႈၼႆႉ မၼ်းမိူၼ်ၼင်ႇမၢၵ်ႇၽဵတ်းၼႆႉၶႃႈ၊ မိူၼ်မၢၵ်ႇၽဵတ်းၼႆႉ။ တၢင်းလီၵုသူဝ်ႇဢၼ်ဝႃႈၼၼ်ႉသမ်ႉ မိူၼ်ၼင်ႇၼမ်ႉၼႆႉၶႃႈၼေႃႈ၊ မၢၵ်ႇၽဵတ်းလႄႈၼမ်ႉ။ မိူၼ်ၼင်ႇမၢၵ်ႇၽဵတ်းၼႆႉ ႁူႉယူႇမၼ်းၽဵတ်း မၼ်းလိူတ်ႇ မၼ်းမႆႈၼႆ ၵူၼ်းႁဝ်းသမ်ႉလႆႈၸႂ်ၵိၼ် သမ်ႉၵဵၵ်ႈ သမ်ႉၶႂ်ႈၵိၼ်တိၵ်းတိၵ်း၊ ႁူႉယူႇဝႃႈမၼ်းၽဵတ်း သမ်ႉၵဵၵ်ႈၵိၼ် သမ်ႉၶႂ်ႈၵိၼ်ၼၼ်ႉၼႃႇၼေႃႈ။ ၵၢၼ်တၢင်းဢၼ်ဢမ်ႇလီၼၼ်ႉၵေႃႈ မၼ်းမိူၼ်ၼႆယဝ်ႉ၊ ႁူႉယူႇမၼ်းဢမ်ႇလီ သမ်ႉၶႂ်ႈႁဵတ်း၊ ႁူႉယူႇမၼ်းဢမ်ႇလီ သမ်ႉၶႂ်ႈဝူၼ်ႉ၊ ႁူႉယူႇမၼ်းဢမ်ႇလီ သမ်ႉၶႂ်ႈလၢတ်ႈ ၶႂ်ႈဢုပ်ႇၼႆ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ႁူႉယူႇၼႆႉပဵၼ်မၢၵ်ႇၽဵတ်း မၼ်းလိူတ်ႇ မၼ်းမႆႈ သမ်ႉၶႂ်ႈၵိၼ် သမ်ႉၶႂ်ႈယႅမ်ႉၼၼ်ႉၼႃႇၼေႃႈ။ ၼႆတႄႉၵေႃႈ ၽႂ်ၵိၼ်ၵေႃႈမၼ်းၽဵတ်း ၽႂ်ႁဵတ်းၵေႃႈမၼ်းၶၢမ်ႇၼၼ်ႉၼႃႇ။ ၵွပ်ႈပိူဝ်ႈၼႆၼႆ ပေႃးပွင်ႇၸႂ်ၸိူင်ႉၼႆၼႆ ႁဝ်းလူဝ်ႇမေႃဝူၼ်ႉတူၺ်းၶိုၼ်း ဢပျၢတ်ႈဝူတ်ႈၵၢမ်ႇတၢင်းၽိတ်းႁဝ်းၼႆႉ မၼ်းၼမ်ၶႃႈႁိုဝ်။ ႁဝ်းယၢမ်ႈႁၢႆႉမႃး ႁၢႆႉတေႃႇပေႃႈမႄႈမႃး ႁၢႆႉတေႃႇသြႃႇသမႃးမႃး ႁဝ်းယၢမ်ႈႁဵတ်းၽိတ်းမႃး လၢတ်ႈၽိတ်းမႃး ဝူၼ်ႉၽိတ်းမႃး ၼမ်ထၢၼ်ႇလႂ်ၼႆ ႁဝ်းလူဝ်ႇမေႃထတ်းသၢင်တူၺ်းတူဝ်ၸဝ်ႈၵဝ်ႇၶိုၼ်းၶႃႈၼႃႇၼေႃႈ။ မၢၵ်ႇၽဵတ်းႁဝ်းၼႆႉ မၼ်းမီးၼမ်ၶႃႈႁိုဝ်ယဝ်ႉၼႆ ပေႃးမီးမၢၵ်ႇၽဵတ်းၼမ်ၵေႃႈ ႁဝ်းလူဝ်ႇလႆႈမီးၼမ်ႉၼမ်ၼမ်ၵွၼ်ႇၶႃႈၼေႃႈ။ ႁႂ်ႈပေႃးပွင်ႇၸႂ်ငၢႆႈၼၼ်ႉ ၼမ်ႉတဝ်ႈဢၼ်ၼႆႉၼႆ ဝႆႉဝႃႈပဵၼ်ၵၢၼ်တႃႇၼၼႆၶႃႈၼေႃႈ။ ၵၢၼ်တႃႇၼ ၵၢၼ်လူႇၵၢၼ်တၢၼ်းၼႆႉၼႆ မိူၼ်ၼင်ႇၼမ်ႉတဝ်ႈဢၼ်ၼႆႉၼႆၶႃႈၼေႃႈ။ ပေႃးဝႃႈႁဝ်းႁဵတ်းၵၢၼ်တႃႇၼ မီးၵၢၼ်တႃႇၼဢွၼ်ႇဢၼ်လဵဝ်ၵူၺ်းၼႆ ႁဝ်းၵူၺ်းမီးၼမ်ႉတဝ်ႈလဵၵ်ႉလဵၵ်ႉဢွၼ်ႇၵူၺ်း မၢၵ်ႇၽဵတ်းႁဝ်းသမ်ႉမီးၼမ်ၼႆတႄႉၵေႃႈ မၼ်းပႆႇၵိုင်ႇၵၼ်ၶႃႈၼေႃႈ။ မၼ်းတေဢမ်ႇပေႉမၢၵ်ႇၽဵတ်းၼႆႉၵွၼ်ႇ။ ႁဝ်းႁဵတ်းၵၢၼ်တႃႇၼဢၼ်လဵဝ်ၵူၺ်းဢမ်ႇလႆႈ ႁဝ်းလူဝ်ႇၵျၢင်ႉၵမ်ပႃးၵၢၼ်သီႇလထႅင်ႈၵွၼ်ႇၼႆၶႃႈၼေႃႈ။ ၵၢၼ်သီႇလၼႆႉသမ်ႉ တေပဵၼ်ၼမ်ႉတဝ်ႈယႂ်ႇဢိတ်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ သီႇလၼႆႉမၼ်းၵုသူဝ်ႇယႂ်ႇသေတႃႇၼၼႆ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆၶႃႈၼေႃႈ။ ပေႃးႁဝ်းႁဵတ်းၵၢၼ်တႃႇၼသေယဝ်ႉၵေႃႈ မီးၵၢၼ်သိၼ်သီႇလထႅင်ႈၼႆၵေႃႈ ၼမ်ႉႁဝ်းၼႆႉ တေၼမ်မႃးထႅင်ႈၼႆ။ ပေႃးၼမ်ႉႁဝ်းၼမ်မႃးဢိတ်းၼိုင်ႈၵေႃႈ မၢၵ်ႇၽဵတ်းၼႆႉ မၼ်းတေဢမ်ႇပေႃးၽဵတ်းႁႅင်း တေဢမ်ႇပေႃးမႆႈႁႅင်း တေသၢၵ်ႈသႃႇဢိတ်းၼိုင်ႈၶႃႈၼႃႇၼေႃႈ။ ႁဝ်းမီးၼမ်ႉၶႃႈၼႆႉၵူၺ်းၼႆႉ ပႆႇပေႃးၶႃႈ၊ မၼ်းပႆႇပေႃးၵွၼ်ႇ။ ႁဝ်းလူဝ်ႇလႆႈမီးၼမ်ႉထႅင်ႈ ဢၼ်တဝ်ႈယႂ်ႇသေၼႆႉၼႆႉ မိူၼ်ၼင်ႇၼမ်ႉၽႃႇဝၼႃႇ လွင်ႈၵႅင်ႉၵမ်ၽႃႇဝၼႃႇၼႆႉ ၵႅင်ႉၵမ်သမထ ဝိပသ်သၼႃႇ ၵၢၼ်တြႃးၼႃႇၼႆႉလႄႈ တေပဵၼ်မိူၼ်ၼင်ႇၼမ်ႉၶူတ်ႇလူင်ၼႆယဝ်ႉၶႃႈၼေႃႈ။ ပေႃးမီးၼမ်ႉၶူတ်ႇလူင်ၼႆႉၵွၼ်ႇၼႆႉ မၢၵ်ႇၽဵတ်းၼႆႉ မၼ်းၸင်ႇၵွႆႈတေဢမ်ႇၽဵတ်း မၼ်းတေၸၢင်ၵႂႃႇ မၼ်းတေဢမ်ႇပေႃးမႆႈၶႃႈၼေႃႈ။ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆၶႃႈ။ ၼႆႉပဵၼ်ပိူင်တႅၵ်ႈဢုပမႃႇမၼ်း ဢၼ်ပွင်ႇၸႂ်ငၢႆႈတီႈသုတ်းၼေႃႈ။ ၼႆႉၵေႃႈ ႁဝ်းမုၼ်ၸၢင်းဝူၼ်ႉသေလႄႈ မႃးႁေႃးၼႄႁႂ်ႈပွင်ႇၸႂ်ငၢႆႈၼၼ်ႉၼႃႇၼေႃႈ။ ၵၢၼ်တႃႇၼ ဢၼ်ဝႃႈၼႆႉ မိူၼ်ၼင်ႇၼမ်ႉတဝ်ႈလဵၵ်ႉလဵၵ်ႉၼႆယဝ်ႉ။ ၵၢၼ်သီႇလ ဢၼ်ဝႃႈၼႆႉ မိူၼ်ၼင်ႇၼမ်ႉတဝ်ႈဢၼ်ပၢၼ်ၵၢင်ၼႆၶႃႈၼေႃႈ။ ၵၢၼ်ၽႃႇဝၼႃႇ ၵၢၼ်တြႃးၼၼ်ႉၼႆႉ မၼ်းမိူၼ်ၼင်ႇၼမ်ႉတဝ်ႈလူင်ၼႆၶႃႈၼေႃႈ။ ပေႃးႁဝ်းမီးၼမ်ႉၸိူင်ႉၼႆၼႆႉ ၼမ်ၶႃႈႁိုဝ် လီၶႃႈၼႃႇ ဝူတ်ႈၵၢမ်ႇႁဝ်းၼၼ်ႉ ဢၼ်ၼႃၵေႃႈ တေပဵၼ်ဢၼ်မဝ်ၵႂႃႇ၊ ဢၼ်ၼၵ်းၵေႃႈ တေပဵၼ်ဢၼ်မဝ်မၢင်ၵႂႃႇၼၼ်ႉၼႃႇၶႃႈၼေႃႈ။ ဝူတ်ႈၵၢမ်ႇဢၼ်ဝႃႈၼႆႉ မၼ်းမိူၼ်ၼႆၶႃႈ။ ပေႃးႁဝ်းသမ်ႉယုမ်ႇၽိတ်း ဝူၼ်ႉၽိတ်းသေ ႁဝ်းသမ်ႉၵႂႃႇႁဵတ်းလၢႆးၽႄဝူတ်ႈၽႄၵၢမ်ႇ တၢင်ႇမဵဝ်းတၢင်ႇပိူင်ၼႆႉ မၼ်းဢမ်ႇမႅၼ်ႈၶႃႈၼေႃႈ။ ႁဝ်းသမ်ႉဢမ်ႇႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇ၊ ႁဝ်းသမ်ႉၵႂႃႇႁဵတ်းၵၢၼ်တၢင်ႇမဵဝ်း မိူၼ်ၼင်ႇ ဢၼ်ပိူၼ်ႈသွၼ်မႃးဝႃႈ ႁဝ်းတေလႆႈယႃႇတြႃးၶႄႇၸိူင်ႉၼႆ တေလႆႈၵႂႃႇပွႆႇၼူၵ်ႉၸိူင်ႉၼႆ တေလႆႈၵႂႃႇပွႆႇပႃၸိူင်ႉၼႆ တေလႆႈလူႇတၢၼ်းၶဝ်ႈသၢၼ်ၸိူင်ႉၼႆ လူႇမွၵ်ႇၸိူင်ႉၼႆ တႆႈတဵၼ်းၸိူင်ႉၼႆ ဝၼ်းၼႆႉဝၼ်းၼႆႉ တေလႆႈႁဵတ်းၸိူင်ႉၼႆ ယႃႇတြႃးၶႄႇၸိူင်ႉၼႆ။ ပေႃးၵႂႃႇႁဵတ်းလၢႆးငၢႆႈငၢႆႈၸိူင်ႉၼၼ်ၼႆႉ မၼ်းဢမ်ႇၽႄဝူတ်ႈၽႄၵၢမ်ႇလႆႈငၢႆႈငၢႆႈၶႃႈၼေႃႈ၊ မၼ်းဢမ်ႇၽႄဝူတ်ႈၽႄၵၢမ်ႇလႆႈငၢႆႈငၢႆႈၶႃႈ။ ပိူင်တႅၵ်ႈမၼ်း ႁဝ်းသမ်ႉယၢမ်ႈလႆႈႁႅမ်ပိူၼ်ႈတၢႆမႃး၊ ယၢမ်ႈလႆႈလၵ်ႉၶူဝ်းၶွင်လၢႆပိူၼ်ႈမႃး၊ ယၢမ်ႈၽိတ်းတင်းပေႃႈတင်းမႄႈမႃး၊ ႁဝ်းႁဵတ်းၽိတ်းမႃး ဝူတ်ႈၵၢမ်ႇၼမ်ၼမ်၊ ႁဝ်းသမ်ႉၵႂႃႇလူႇၵႂႃႇတၢၼ်းဢွၼ်ႇဢိတ်းၼိုင်ႈ ယဝ်ႉၵေႃႈ ၵႂႃႇပွႆႇပႃဢွၼ်ႇဢိတ်းဢွတ်း ၵႂႃႇပွႆႇပႃၼႂ်းၼမ်ႉၸိူင်ႉၼၼ်ၼႆႉ ႁဵတ်းၸိူင်ႉၼႆၵေႃႈ မၼ်းဢမ်ႇပေႉလႆႈငၢႆႈငၢႆႈၶႃႈၼေႃႈ။ ၸၢမ်းဝူၼ်ႉၼႆႉၶႃႈလူး။ မိူၼ်ၼင်ႇမၢၵ်ႇၽဵတ်းႁဝ်းသမ်ႉမီးၼမ်ၼမ်၊ ၼမ်ႉဢွၼ်ႇႁဝ်းသမ်ႉမီးၼမ်ႉဢွၼ်ႇတဝ်ႈၼိုင်ႈၵူၺ်းၼႆႉ မၼ်းဢမ်ႇၵိုင်ႇၵၼ်လႆႈၶႃႈ၊ မၼ်းဢမ်ႇပေႉၵၼ်လႆႈၶႃႈၼေႃႈ။ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆသေလႄႈ ယဝ်ႉၵေႃႈ မိူၼ်ၼင်ႇၼႂ်းပိုၼ်းသႃႇတၵ ၸဝ်ႈဢင်ႇၵုလိမႃႇလၼႆႉ တေယၢမ်ႈဢွၼ်ၵၼ်လႆႈႁူႉလႆႈငိၼ်းယူႇၼေႃႈ။ ၸဝ်ႈဢင်ႇၵုလိမႃႇလၼႆႉ မၼ်းၵေႃႈပဵၼ်ၵူၼ်းႁၢႆႉၵူၼ်းၵျၢမ်းလူင်ၼေႃႈ၊ ပဵၼ်ၵူၼ်းႁၢႆႉလူင်တႄႉတႄႉယဝ်ႉၼႆ။ မၼ်းႁႃလိုပ်ႈလမ်းၽၼ်းႁႅမ်ၵူၼ်းသေ ႁႃတႅပ်းဢဝ်ၼိဝ်ႉမိုဝ်းၵူၼ်းၼေႃႈ။ မၼ်းဢၢၼ်းႁႃတႅပ်းဢဝ်ၼိဝ်ႉမိုဝ်းၵူၼ်း ႁႂ်ႈလႆႈ 1000 ၼိဝ်ႉသေ မႃးဢဝ်ႁွႆႈၶေႃးမၼ်း။ ယွၼ်ႉပိူဝ်ႈမၼ်းယုမ်ႇၽိတ်းဝူၼ်ႉၽိတ်းသေလႄႈ ဢၢၼ်းတႅပ်းဢဝ်ပႃးၼိဝ်ႉမိုဝ်းမႄႈၸဝ်ႈၵဝ်ႇၵွၼ်ႇၼေႃႈ။ ဢၢၼ်းတႅပ်းဢဝ်ပႃးၼိဝ်ႉမိုဝ်းမႄႈၸဝ်ႈၵျေးၸူးၵွၼ်ႇၼေႃႈ။ ၵူၺ်းၵႃႈ ယၢမ်းၼၼ်ႉ မၼ်းလႆႈၵႂႃႇထူပ်းႁၼ်ၺႃး ၽြႃးပဵၼ်ၸဝ်ႈႁဝ်းလႄႈၼႆ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၵေႃႈ လႆႈဢဝ်ထမ်းတြႃးသေ သင်ႇသွၼ်ပၼ်မၼ်း လႆႈၶျွတ်ႈဢဝ်မၼ်းၵႂႃႇၼႆ။ ယၢမ်းၼၼ်ႉ ၸဝ်ႈဢင်ႇၵုလိမႃႇလၵေႃႈ လႆႈပွင်ႇၸႂ်သေ ႁူႉႁၼ်တြႃးၵႂႃႇ။ ဝၢႆးလိုၼ်းမႃး မၼ်းၵေႃႈလႆႈၶတ်းၸႂ်ႁဵတ်းၵၢၼ်တႃႇၼ ၵျၢင်ႉၵမ်သိၼ်သီႇလ ၵျၢင်ႉၵမ်သမထဝိပသ်သၼႃႇ ႁဵတ်းၵၢၼ်တြႃးၼမ်ၼမ်သေ ဢဝ်တြႃးသေ ၽႄဝူတ်ႈၽႄၵၢမ်ႇမၼ်းၵႂႃႇ။ လိုၼ်းသုတ်းမႃး မၼ်းၵေႃႈလႆႈတြႃးထူးသေ ဢဝ်ၼိပ်ႉပၢၼ်ႇၵႂႃႇ။ တီႈၼႆႈ ဢၼ်ႁဝ်းလူဝ်ႇလႆႈပွင်ႇၸႂ်ဝႃႈၼေႃႈ၊ ဢၼ်ႁဝ်းလူဝ်ႇလႆႈႁူႉဝႃႈ ၸဝ်ႈဢင်ႇၵုလိမႃႇလၼႆႉ သင်ဝႃႈမၼ်းဢမ်ႇလႆႈတြႃးထူး၊ သင်ဝႃႈမၼ်းဢမ်ႇဢဝ်တြႃးသေ ၽႄဝူတ်ႈၽႄၵၢမ်ႇမၼ်းၸိုင်ၼႆ ဝူတ်ႈၵၢမ်ႇဢၼ်မၼ်းလႆႈႁဵတ်းၽိတ်းမႃး တင်းၼမ်တင်းလၢႆၼၼ်ႉ တေၸွမ်းပၼ်တၢင်းတုၵ်ႉမၼ်း၊ တေၸွမ်းတွပ်ႇတႅၼ်းမၼ်း ဢမ်ႇသုတ်းဢမ်ႇသဵင်ႈလႆႈငၢႆႈငၢႆႈၼေႃႈ။ ၵူၺ်းၵႃႈ မၼ်းလႆႈတြႃးသေ ဢဝ်ၼိပ်ႉပၢၼ်ႇၵႂႃႇလႄႈ ဝူတ်ႈၵၢမ်ႇၵေႃႈ ဢမ်ႇတၼ်းလႆႈတွပ်ႇတႅၼ်းမၼ်း ယွၼ်ႉပိူဝ်ႈမၼ်းဢဝ်ၼိပ်ႉပၢၼ်ႇၵႂႃႇၼေႃႈ။ ၼိပ်ႉပၢၼ်ႇဢၼ်ဝႃႈၼႆႉ ပွင်ႇဝႃႈ ငမ်းယဵၼ်ၼေႃႈ။ ငမ်းယဵၼ်ၼႆႉ ပဵၼ်ၼိပ်ႉပၢၼ်ႇ၊ ဢမ်ႇၵိူတ်ႇထႅင်ႈယဝ်ႉ၊ ဢမ်ႇထဝ်ႈ ဢမ်ႇၸဵပ်း ဢမ်ႇတၢႆထႅင်ႈယဝ်ႉၼႆ ပဵၼ်ၼိပ်ႉပၢၼ်ႇ ငမ်းယဵၼ်ယဝ်ႉၼေႃႈ။ ယွၼ်ႉပိူဝ်ႈၼႆ ႁဝ်းႁႃး သြႃႇတၵႃႇတင်းလၢႆၵေႃႈၼႆ သင်ဝႃႈႁဝ်းၵူဝ်ဝူတ်ႈၵၢမ်ႇလူင်ၼၼ်ႉ မႃးတွပ်ႇတႅၼ်းႁဝ်း၊ သင်ဝႃႈႁဝ်းၵူဝ်ဝူတ်ႈၵၢမ်ႇလူင်ၼႃႇၼႆ တၼ်းမႃးတွပ်ႇတႅၼ်းႁဝ်းၼႆၸိုင် ႁဝ်းၵေႃႈလူဝ်ႇမေႃၶတ်းၸႂ်ႁဵတ်းၵၢၼ်လီၵုသူဝ်ႇၼမ်ၼမ်ၶႃႈ။ ပေႃးပဵၼ်လႆႈၼႆ မီးၶၢဝ်းယၢမ်းၶႃႈႁိုဝ်ၵေႃႈ လူဝ်ႇလႆႈမေႃၶတ်းၸႂ်ႁဵတ်းၵၢၼ်တြႃးၶႃႈၼေႃႈ။ ၵျၢင်ႉၵမ်ၵၢၼ်တြႃးၼၼ်ႉ ပဵၼ်လၢႆးတွပ်ႇတႅၼ်းဝူတ်ႈၵၢမ်ႇ ပဵၼ်လၢႆးၽႄဝူတ်ႈၽႄၵၢမ်ႇ ဢၼ်လီတီႈသုတ်းၶႃႈ။ ပေႃးဝႃႈႁဝ်းမေႃၵျၢင်ႉၵမ်တြႃးၼႆ ႁဝ်းမီးၸိူဝ်ႉၽၼ်းတြႃးၵႂႃႇၼႆ ႁဝ်းလႆႈတၢႆၵႂႃႇၵေႃႈ ႁဝ်းၸၢင်ႈလႆႈၵႂႃႇႁွတ်ႈထိုင်တီႈလီ မေႃၵႂႃႇၵိူတ်ႇပဵၼ်ၵူၼ်းလီ မေႃၵႂႃႇၵိူတ်ႇပဵၼ်ၽီလီၽီမျၢတ်ႈၼႆ ပေႃးႁဝ်းမီးၸိူဝ်ႉၽၼ်းတြႃးၼႆၼေႃႈ။ သင်ဝႃႈ ၵုသူဝ်ႇပႃႇရမီႇႁဝ်းယႂ်ႇၼမ်မႃးၼႆ ႁဝ်းၵေႃႈမေႃပဵၼ်ၽဝဢရိယႃႇၶႃႈ။ ဢရိယႃႇၸိူင်ႉႁိုဝ်ၼႆ ႁဝ်းမေႃပဵၼ်ၵူၼ်းဢၼ်ပဵၼ် ဢသၢင်ႇ သေႃးတပၢၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇၼႆ ပဵၼ်ဢရိယႃႇ ပဵၼ်ၽူႈလီၽူႈမျၢတ်ႈ ပဵၼ်ၵူၼ်းလီၵူၼ်းမျၢတ်ႈၵႂႃႇၼၼ်ႉၸိုင်ၼႆ ဝူတ်ႈၵၢမ်ႇဢၼ်ႁဝ်းလႆႈႁဵတ်းၽိတ်းမႃးၼၼ်ႉၼႆ မၼ်းဢမ်ႇပႆႇသဵင်ႈသေတႃႉၵေႃႈ ဝူတ်ႈၵၢမ်ႇၸိူဝ်းၼၼ်ႉ မၼ်းတေဢမ်ႇတၼ်းၶိုတ်းတွပ်ႇတႅၼ်းႁဝ်းယဝ်ႉ။ ဝူတ်ႈၵၢမ်ႇၸိူဝ်းၼၼ်ႉ မၼ်းတေဢမ်ႇတၼ်းလႆႈမီးတိုဝ်ႉတၢင်းတွပ်ႇတႅၼ်းႁဝ်းသေ ၵမ်းလိုၼ်းမႃး ႁဝ်းၵေႃႈၸၢင်ႈလႆႈတြႃးထူးသေလႄႈ ဢဝ်ၼိပ်ႉပၢၼ်ႇၵႂႃႇၼႆ။ တီႈတိူၵ်ႈသုတ်းမၼ်း ၼႂ်းၸၢတ်ႈၼႆႉ ႁဝ်းပႆႇလႆႈၼိပ်ႉပၢၼ်ႇသေတႃႉၵေႃႈၼႆႉ ထႅင်ႈၸၢတ်ႈၼႃႈ ထႅင်ႈသွင်ၸၢတ်ႈ သၢမ်ၸၢတ်ႈ တၢႆယဝ်ႉၵိူတ်ႇ တၢႆယဝ်ႉၵိူတ်ႇ ထႅင်ႈသၢမ်ၸၢတ်ႈ သီႇၸၢတ်ႈၼၼ်ႉၼႆႉ ဝၢႆးလိုၼ်းမႃး ႁဝ်းၸၢင်ႈလႆႈတြႃးထူးသေ ၶဝ်ႈၼိပ်ႉပၢၼ်ႇၵႂႃႇယူႇၼႆ။ ယွၼ်ႉပိူဝ်ႈၼႆ ႁႂ်ႈဢၼ်ပီႈၼွင်ႉႁဝ်းၶဝ် တၵႃႇသထႃးႁဝ်းၶဝ် ပွင်ႇၸႂ်သေလႄႈ ပေႃးလႆႈငိၼ်းလႆႈထွမ်ႇၵႂႃႇၼႆၵေႃႈ ႁႂ်ႈလႆႈမေႃမၢတ်ႈမေႃတွင်းသေ မေႃၵျၢင်ႉၵမ် ၵၢၼ်တြႃး ႁႂ်ႈမေႃၽႄႇဝူတ်ႈၽႄႇၵၢမ်ႇ ၸွမ်းလူၺ်ႈသဵၼ်ႈတၢင်းမၢၼ်ႇမႅၼ်ႈၸိုဝ်ႈၸႂ်ႈ ၸွမ်းၼင်ႇထမ်းတြႃးၽြႃးပဵၼ်ၸဝ်ႈႁဝ်း ႁေႃးၼႄမီးမႃးၼၼ်ႉ သေၵမ်းလူၺ်ႈတႃႉ။